မႂ်ႇသုင်ၶႃႈ ပီႈၼွင်ႉဝဵင်းတႃႈၶီႈလဵၵ်း ၵူႈၵေႃႉၵူႈၵူၼ်း ၵူႈဝၢၼ်ႈၵူႈဢိူင်ႇၵူႈၼႃးၶႃႈၼေႃႈ။ လႄႈ ပီႈၼွင်ႉၼိူဝ်လႅင်း ၵူႈဝၢၼ်ႈၵူႈမိူင်းၶႃႈ၊ ပီႈၼွင်ႉတႆး ၵူႈၸၢဝ်းၵူႈၶိူဝ်းၶႃႈ။ ယွၼ်းတူင်ႉတၵ်ႉမႂ်ႇသုင် ဝၼ်းထီႉ 7 ဝၼ်း 2 လိူၼ် 2025 ၼႆႉ ပဵၼ်ဝၼ်းမိူင်းတႆးၶႃႈဢေႃႈ၊ ဝၼ်းၸိူဝ်ႉၸၢတ်ႈတႆးၼႆၵေႃႈဝႃႈယဝ်ႉၶႃႈၼေႃႈ။ ႁဝ်းၶႃႈ ၸုမ်းၵေႃလိၵ်ႈလၢႆးလႄႈ ၾိင်ႈငႄႈတႆး တူင်ႇဝဵင်းတႃႈၶီႈလဵၵ်း ဢွၼ်ၵၼ်ၶပ်ႉၶိုင်ၵၼ်လွႆးလွႆးယဝ်ႉၶႃႈ။ ႁဝ်းၶႃႈ တေတႄႇပၢင်ပွႆးႁဝ်းၶႃႈ ဝၼ်းထီႉ 6 ဝၼ်း 2 လိူၼ် 2025 တေမီးပၢင်ၶေႉၶဵင်ႇၵၼ် လွင်ႈဢဵၼ်ၶိူင်ႈယိပ်းတၢင်းၸႂ်ႉတႆးၼႆၶႃႈဢေႃႈ။ တေမီးပၢင်ၶေႉၶဵင်ႇ ၶီႇမႃႉတူင်ႈတၢင်ႇ တေႃႇမၢၵ်ႇႁၢင်ႇမၢၵ်ႇၼိမ်း ဢႅၼ်ႇၶေႉၵၼ် ၶိုၼ်ႈလၵ်းၼမ်ႉမၼ်း ဢဝ်မွၼ်ႁူဝ်ပေႃႉၵၼ် တိုတ်ႉၸိူၵ်ႈ ၸၼ်ၸိူၵ်ႈၶေႉပႅင်ႇၵၼ် ၶီႇသပိၼ်း လုၵ်ႉဢဝ်တၢင်းႁူၺ်ႈလိၼ်လမ် ၶဝ်ႈမႃးတၢင်းၵေႃလိၵ်ႈလၢႆးႁဝ်းၼႆႉ တေမီးပၢင်ၶေႉၶဵင်ႇလၢႆဢၼ်လၢႆမဵဝ်းၶႃႈဢေႃႈ။ ပီႈၼွင်ႉၵေႃႈ လႆႈႁူႉၵႃႈငိၼ်းၵၼ်ၼႆၵေႃႈ ဢွၼ်ၵၼ်မႃးၶေႉပႅင်ႇ မူၼ်ႈမူၼ်ႈသိူဝ်းသိူဝ်း ဢဝ်တီႈမၢႆတွင်း ပၢင်ပွႆးဝၼ်းမိူင်းတႆးၶႃႈၼေႃႈ။ ပေႃႈႁိူၼ်းၼုမ်ႇ မႄႈႁိူၼ်းၼုမ်ႇၵေႃႈ မႃးၶေႉပႅင်ႇၵၼ်လႆႈၶႃႈၼေႃႈ။ တေမီးလွင်ႈၶေႉပႅင်ႇ လွင်ႈၵႃႈ လွင်ႈၼူၵ်ႉတူဝ်း ၵွင်မွင်းပႃးၶႃႈဢေႃႈ။ ၽႂ်လႆႈသူၼ်ၸႂ်ၼႆၵေႃႈ မႃးၶႃႈ၊ မႃးဢဝ်တီႈမၢႆတွင်းၶႃႈဢေႃႈ။ ႁပ်ႉတွၼ်ႈၵူႈၵေႃႉယူႇၶႃႈၼေႃႈ။ လိူဝ်သေၼၼ်ႉဢမ်ႇၵႃး ဝၼ်းထီႉ 6 ဝၼ်း ၶၢဝ်းယၢမ်း 11 မူင်းၼၼ်ႉ ႁဝ်းၶႃႈတေၵၢပ်ႈသွမ်းသင်ႇၶႃႇရႁၢၼ်း တီႈႁူင်းႁေႃၵေႃလိၵ်ႈလၢႆးႁဝ်းၶႃႈဢေႃႈ။ မႃးႁူမ်ႈသႃႇထုဢၼုမေႃးတၼႃႇ ဢဝ်ၵုသူဝ်ႇၸွမ်းႁဝ်းၶႃႈၼေႃႈ။ ဝၼ်းထီႉ 7 ဝၼ်း 2 လိူၼ် 2025 ၼၼ်ႉ ပဵၼ်ဝၼ်းၸိူဝ်ႉၸၢတ်ႈတႆး ဝၼ်းမိူင်းတႆးလႄႈ ႁဝ်းၶႃႈတေမီးမၢႆၶပ်ႉၸႅၼ်ႇ လၢႆဢၼ်လၢႆမဵဝ်း ယဝ်ႉၵေႃႈ တေၽိတ်ႈပၢင်းထိုင် ၵူႈၸၢဝ်းၵူႈၶိူဝ်း ၽူႈယႂ်ႇၵူၼ်းလူင် ၵူႈသၢင်ႈသၢင်ႈ မႃးၵိၼ်ၶဝ်ႈသုမ်လီၸွမ်းႁဝ်းၶႃႈ။ တေႁၢင်ႈႁႅၼ်းဝႆႉ ၽိူၼ်ၶဝ်ႈ တႃႇ 120 ၽိူၼ်ၶႃႈဢေႃႈ။ လိူဝ်သေၼၼ်ႉၵေႃႈ တေမီးၶွင်ၵိၼ်တႆး တင်းၼမ်ၵူႈမဵဝ်းမဵဝ်းၶႃႈ။ ၶႅၼ်းတေႃႈ မႃးႁူမ်ႈပၢင်ပွႆး ဝၼ်းမိူင်းတႆးၸွမ်းႁဝ်းၶႃႈ ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၽိတ်ႈပၢင်းထိုင်ၵူႈၵေႃႉၶႃႈၼေႃႈ။ ဢၼ်ႁၼ်ဢဝ်တႃႈလဵဝ်ၼႆႉ ပဵၼ်မႃႉတူင်ႈတၢင်ႇၶႃႈဢေႃႈ။ ပီႈၼွင်ႉႁဝ်း ၸွင်ႇယၢမ်ႈၶီႇၶႃႈ၊ မိူဝ်ႈၵွၼ်ႇလဵၵ်ႉလဵၵ်ႉ ၸွင်ႇယၢမ်ႈၶီႇမႃႉတူင်ႈတၢင်ႇၶႃႈ။ ၽႂ်လႂ်ယၢမ်ႈၶီႇၼႆၵေႃႈ မႃးၶေႉပႅင်ႇၸွမ်းၶႃႈၼေႃႈ။ တေမီးငိုၼ်းသူးၶႃႈၼႃႈ၊ တေမီးထီႉၼိုင်ႈ ထီႉသွင်ၶႃႈ။ လိူဝ်သေၼၼ်ႉၵေႃႈ တေမီးသူးတွၼ်ႈၸႂ်ၵူႈၵေႃႉယူႇၶႃႈၼေႃႈ။ ပဵၼ်ပၢင်ပွႆးဝၼ်းမိူင်းတႆး ဝၼ်းၸိူဝ်ႉၸၢတ်ႈတႆးသေတႃႉၵေႃႈ ႁဝ်းၶႃႈယူႇၼႂ်းၵမ်ႇၽႃႇလုၵ်ႈဢၼ်လဵဝ်ၵၼ်လႄႈ ႁဝ်းၶႃႈဢမ်ႇၸႅၵ်ႇၽႄၸၢဝ်းၶိူဝ်းၶႃႈ။ ၽိတ်ႈပၢင်းၵူႈၸၢဝ်းၵူႈၶိူဝ်း သၢမ်ပၢၼ်ၸဵတ်းသႅၼ်းသေလႄႈ မႃးႁူမ်ႈပၢင်ပွႆးၸွမ်းႁဝ်းယူႇၶႃႈ။ ဢၼ်ၼႆႉ ဢဝ်တႃမႅတ်ႉတႃႇသေလႄႈ တူၺ်းဢဝ်ၶႃႈၼႃႈ။ ယႃႇပေသႄႉၼႄးၵၼ်ၶႃႈ။ ၽိူဝ်ႇတႃႉႁဝ်းၶႃႈတေသႄႉၼႄးၵၼ် ႁဝ်းၶႃႈမူၼ်ႉမႄးၵၼ် တႃႇတေၶိုၼ်ႈယႂ်ႇ ႁႂ်ႈလႆႈယူႇလွတ်ႈလွတ်ႈလႅဝ်းလႅဝ်း ယူႇၵတ်းၵတ်းယဵၼ်ယဵၼ် တေႃႇၸရုၵ်ႈပၼ်လၢၼ်ၵေႃႈ ၶႅမ်ႉၼႃႇယဝ်ႉၶႃႈ။ ယႃႇပေဝႃႈၵဝ်ဝႃႈမႂ်းၶႃႈၼေႃႈ။ လွင်ႈယႂ်ႇၼႆႉ ၶႂ်ႈမႅတ်ႉတႃႇထိုင်ပီႈၼွင်ႉတႆး ပဵၼ်တႆးသေ ယႃႇပေသႄႉတႆးၶိုၼ်းၶႃႈ။ ပေႃးႁဝ်းၶႃႈတေသႄႉၸိူဝ်ႉၶိူဝ်းႁဝ်းၶိုၼ်းၼႆ တူဝ်ၸဝ်ႈၵဝ်ႇလူး တူၺ်းၶိုၼ်းၶႃႈလႄႈ သမ်ႉလႆႈၸွႆႈသင်တႆး သမ်ႉလႆႈႁဵတ်းပၼ်သင် တွၼ်ႈတႃႇၽႅၼ်ႇလိၼ်တႆး။ တေႁႂ်ႈၵႂႃႇတၢင်းၼႃႈၵေႃႈ ၼမ်းၼႃႈဢမ်ႇလႆႈ၊ ၵႂႃႇတၢင်းလင်ၵေႃႈ သမ်ႉယဵပ်ႇသူၼ်ႈ၊ ၵႂႃႇႁိမ်းၶၢင်ႈပိူၼ်ႈၵေႃႈ သမ်ႉမေႃပႆ။ ၵူၼ်းၸိူင်ႉၼႆၼႆႉ ယူႇၼိူဝ်ၽႅၼ်ႇလိၼ်ၵေႃႈ ၼၵ်းၼမ်ႉၼၵ်းလိၼ်ၵူၺ်းၶႃႈ။